မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶၢဝ်ႇၶိုတ်းတၼ်းႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ႁူပ်ႉထူပ်းၵၼ် ၼႂ်းဝၼ်းထီႉ 1 လိူၼ်ဢေႇပရႄႇ ပီ 2022 ပီတႆး 2116 ၼီႈ တူၵ်းမႅၼ်ႈၼႂ်းဝၼ်းသုၵ်းၼႆၶႃႈလႄႈ ႁူပ်ႉထူပ်းၵၼ်တင်းႁူဝ်ၶေႃႈၶၢဝ်ႇ သိုၵ်းမၢၼ်ႈထႅမ်ႁႅင်းသိုၵ်း ၼႂ်းၸိုင်ႈတႆးပွတ်းၸၢၼ်းထႅင်ႈတင်းၼမ်။ ၶွင်ႇသီႇသိုၵ်းမၢၼ်ႈ ထႅမ်ႁႅင်းသိုၵ်း ၼႂ်းၸိုင်ႈတႆးပွတ်းၸၢၼ်းတင်းၼမ် ၵူၼ်းမိူင်းမႆႈၸႂ် ၵူဝ်ပဵၼ်ပၢင်တိုၵ်းယႂ်ႇလူင်ဝႃႈၼႆ။ ႁၢင်လိူၼ်မၢတ်ႉၶျ် ပီ 2022 ၼႆႉ ၶွင်ႇသီႇသိုၵ်းမၢၼ်ႈ သွင်တပ်ႉၵွင် ဢဵၼ်ႁႅင်း 100 ပၢႆ ၵႃး 10 လမ်းပၢႆ လုၵ်ႉတၢင်းၸႄႈဝဵင်းဢွင်ႇပၢၼ်း ယွင်ႁူၺ်ႈ ၸိူဝ်းၼႆႉ မုင်ႈၼႃႈၸူး ၼႂ်းၸႄႈဝဵင်းလွၵ်ႉၸွၵ်ႇ ၸိုင်ႈတႆးပွတ်းၸၢၼ်း ၵႂႃႇတူင်ႉၼိုင်ဝႆႉ တၢင်းဢိူင်ႇၼွင်ဝူဝ်း လႅၼ်ၶႅၼ်ႈၸိုင်ႈတႆးပွတ်းႁွင်ႇ ယၢၼ်ဝဵင်းလွၵ်ႉၸွၵ်ႇ 50 လၵ်းပၢႆဝႃႈၼႆ။ ၵူၼ်းပိုၼ်ႉတီႈပွတ်းဢိူင်ႇၼွင်ဝူဝ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၶဝ်မႃးပၵ်းဝႆႉတၢင်းဢိူင်ႇၼွင်ဝူဝ်းၼႆႉ တေမီးဢဵၼ်ႁႅင်းတင်းၼမ်ၶႃႈ ယွၼ်ႉဝႃႈတၢင်းၼႆႉမီးဝႆႉၸုမ်းဢူၺ်းလီပွတ်းႁွင်ႇ တူင်ႉၼိုင်ယူႇဝႆႉလႄႈ ႁဝ်းၶႃႈၵူၼ်းမိူင်းတႄႉ ၵူဝ်ၶဝ်ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၶိုၼ်ႈမႃးၵူၺ်းယဝ်ႉ။ ယဝ်ႉၵေႃႈလႆႈငိၼ်းထႅင်ႈဝႃႈ ဢၼ်မႃးၽိုၵ်းၵၢၼ်သိုၵ်းဝႆႉတီႈၼႂ်းတပ်ႉပထူးၶဝ်ၼၼ်ႉၵေႃႈ မီးထႅင်ႈတင်းၼမ်ၼႆဢေႃႈဝႃႈၼႆ။ မိူဝ်ႈဝၼ်းဢင်းၵၢၼ်း ဝၼ်းထီႉ 28 လိူၼ်မၢတ်ႉၶျ် ပီ 2022 ၼႆႉၵူၺ်းၼင်ႇၵဝ်ႇ ၵႃးသိုၵ်းမၢၼ်ႈလုၵ်ႉတၢင်းလွၵ်ႉၸွၵ်ႇၵၢတ်ႇလေႃႉ ၶိုၼ်ႈမႃးတၢင်းဝဵင်းတူၼ်ႈတီး မွၵ်ႈ 50 လမ်း လူင်းၵႂႃႇတၢင်းမိူင်းတႆးပွတ်းၸၢၼ်း မွၵ်ႈ 20 လမ်း လူင်းၵႂႃႇတၢင်းယၢင်းလႅင် မွၵ်ႈ 30 လမ်းၼႆယဝ်ႉ။ ၵူၼ်းတူၼ်ႈတီးၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ႁဝ်းၶႃႈတိုၵ်ႉလုၵ်ႉၼႂ်းဝဵင်းမႃး ထႅဝ်ၵႃးၶဝ်မႃးၼႆလႄႈ သိုၵ်းၸိူဝ်းပႂ်ႉဝႆႉၸွမ်းတၢင်းၼၼ်ႉ ၸႂ်ႉႁဝ်းၶႃႈဢွၵ်ႇတၢင်းသေ ၵိုတ်းဝႆႉပၼ်ႁိမ်းတၢင်း ဢၼ်သိုပ်ႇၵႂႃႇတၢင်းမိူင်းတႆး မီးမွၵ်ႈ 20 လမ်း ၼိုင်ႈလမ်းပႃးၵူၼ်းသိုၵ်းမွၵ်ႈ 30 ၵေႃႉ။ ၵူၼ်းသိုၵ်းၶဝ်ပဵၼ်လုၵ်ႈဢွၼ်ႇလၢႆလၢႆ ဢႃႇယုမွၵ်ႈ 20 လႄႈ ပႃႈတႂ်ႈ 20 လွၼ်ႉလွၼ်ႉ ၸိူဝ်းလိူဝ်တႄႉ လႅပ်ႈတေသိုပ်ႇၵႂႃႇတၢင်းယၢင်းလႅင်ၶႃႈၼႄႇဝႃႈၼႆ။ ဢၼ်သိုၵ်းမၢၼ်ႈမႃးမိူင်းတႆးၼမ်ၼႆႉ ၵူၼ်းမိူင်းတႆးဢွၼ်ၵၼ်မႆႈၸႂ် ၵူဝ်မီးပၢင်တိုၵ်းသိုၵ်းသိူဝ်ထႅင်ႈၽၢႆႇၼိုင်ႈ။ ၼႂ်းဝၼ်းမိူဝ်ႈၼႆႉ မီးၶၢဝ်ႇၽႄႈၼိူဝ်သိုဝ်ႇၼႅင်ႈသၢၼ်ဝႃႈ SSPP ဝၢၼ်ႈႁႆး သူင်ႇတူဝ်တႅၼ်း ၵႂႃႇႁူပ်ႉသိုၵ်းမၢၼ်ႈတီႈၼေႇပျီႇတေႃႇ။ သိုၵ်းမၢၼ်ႈႁႂ်ႈသိုၵ်း SSPP ဢၼ်ပၵ်းဝႆႉၼႂ်းၸိုင်ႈတႆးပွတ်းၸၢၼ်း ထွႆထွၼ်ပွၵ်ႈၶိုၼ်း ငဝ်ႈငုၼ်းဝၢၼ်ႈႁႆး သင်ဢမ်ႇထွႆ သိုၵ်းမၢၼ်ႈတေႁႅၼ်းသိုၵ်းလေႃႇတိုၵ်းၼႆလႄႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းတႆးပွတ်းၸၢၼ်းတူၵ်းၸႂ်ၼႆယဝ်ႉ။ ၵဵဝ်ႇၵပ်းလွင်ႈၼႆႉ ယူႇတီႈၽူႈတွႆႇႁွၵ်ႈ ၶတ်းၸႂ်တိတ်းတေႃႇ ၽူႈၶၢၼ်ပၢၵ်ႇ လႄႈ ၽူႈမီးပုၼ်ႈၽွၼ်း SSPP တႃႇတွင်ႈထၢမ် ၶေႃႈယိုၼ်ယၼ်ယူႇလၢႆၵမ်းယဝ်ႉၵေႃႈ တိတ်းတေႃႇဢမ်ႇပႆႇလႆႈ။ သိုၵ်းမၢၼ်ႈၼႆႉ ယၢမ်းလဵဝ် ထႅမ်ႁႅင်းသိုၵ်းမႃး ဢမ်ႇၵႃးၼႂ်းမိူင်းတႆး ၼႂ်းမိူင်းယၢင်းလႅင်ၵူၺ်း တၢင်ႇၸႄႈမိူင်းလႄႈ တိူင်းၸိူဝ်းမီးသိုၵ်းၵႅတ်ႇၶႄၵူၼ်းမိူင်း PDF ၸိူဝ်းၼၼ်ႉၵေႃႈ ထႅမ်ႁႅင်းသိုၵ်းၶိုၼ်ႈၸူးတင်းၼမ်။ ႁွင်ႈၵၢၼ်ၶၢဝ်ႇမၢၼ်ႈလၢႆလၢႆဢၼ်ၵေႃႈ ဢွၵ်ႇၶၢဝ်ႇဝႆႉၼင်ႇၼႆ။ လႆႈႁူႉၸွမ်းၶေႃႈမုၼ်းၶၢဝ်ႇ ၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသွင် ၾႆးၾႃႉမႃးဢမ်ႇမၢၼ်ႇလႄႈ ၾႆးၵႆႉမႆႈႁိူၼ်းယေး ၼႂ်းမိူင်းတႆး လိူၼ်မၢတ်ႉၶျ်ၼႆႉ တၢႆယွၼ်ႉၾႆးမီး 10 ပၢႆ။ ၼႂ်းလုၵ်ႈလိူၼ်မၢတ်ႉၶျ်ၼႆႉၵူၺ်း ၾႆးမႆႈႁိူၼ်းယေးၵူၼ်းမိူင်းတႆး ဢမ်ႇယွမ်း 30 လင် လူႉတၢႆပႅတ်ႇၵေႃႉ မၢတ်ႇၸဵပ်းႁၢဝ်ႈႁႅင်းၼိုင်ႈၵေႃႉ ၵမ်ႈၼမ်ပဵၼ်ယွၼ်ႉၾႆးၾႃႉသျွတ်ႉလႄႈ ၾႆးတဵၼ်းၸိူဝ်းၼႆႉဝႃႈၼႆ။ ၵူၼ်းမိူင်းတႆးဢၼ်လႆႈလူႉတၢႆယွၼ်ႉၾႆးမႆႈၼႆႉ ၼႂ်းလိူၼ်မၢတ်ႉၶျ် ပီ 2022 ၼႆႉ တင်းမူတ်းမီးပႅတ်ႇၵေႃႉ ပဵၼ်ၽူႈယိင်းဢွၼ်ႇ ၵူၼ်းဝၢၼ်ႈပွၵ်ႉသၢမ် ၵၢတ်ႇၵဝ်ႇ ၸႄႈဝဵင်းတၢင်ႉယၢၼ်း ၼိုင်ႈၵေႃႉ၊ ၵူၼ်းဝၢၼ်ႈပၢင်ႇလေႃႉ ဢိူင်ႇၵုၼ်ၽိဝ် ထုင်ႉမိူင်းယေႃ ၸႄႈဝဵင်းလႃႈသဵဝ်ႈ သွင်ၵေႃႉ ပေႃႈလုၵ်ႈ၊ ၸဝ်ႈသၢင်ႇဢွၼ်ႇ ဝတ်ႉသၢမ်သၢၼ် ဢိူင်ႇပၢင်ႁူႈ ၸႄႈဝဵင်းပၢင်လူင် သွင်တူၼ်လႄႈ ၵူၼ်းပွၵ်ႉပီႇတေႃႇတေႃႇ ဝဵင်းတူၼ်ႈတီး ဢွၼ်ႇယိင်းသၢမ်ၵေႃႉ ဝႃႈၼႆ။ ၵူၼ်းဝဵင်းပၢင်လူင် လၢတ်ႈတီႈၽူႈတွႆႇႁွၵ်ႈဝႃႈ မဵဝ်းၽေးၽိုၼ်းၽေးၾႆးၼႆႉ မၼ်းတေႁဵတ်းႁိုဝ်ႁၢမ်ႈလႆႈ။ ၼႂ်းလိူၼ်ၼႆႉ ဢၼ်ပဵၼ်ႁိမ်းၸမ်ႁဝ်းၼႆႉ ပေႃးမီးလၢႆတီႈယဝ်ႉ၊ တီႈဝၢၼ်ႈၵေႃႈပဵၼ် ၼႂ်းဝဵင်းၵေႃႈပဵၼ် လွင်ႈၾႆးမႆႈၼႆႉ ပေႃးပဵၼ်ၸိူင်ႉၼႆ ၺႃးၽႂ်ၵေႃႈယၢပ်ႇ တႃႇတေၸွႆႈထႅမ်ၵၼ်ၵေႃႈ မၼ်းဢမ်ႇငၢႆႈ။ ဢၼ်မႆႈယူႇမိူဝ်ႈၼႆႉ သမ်ႉၾႆးၾႃႉမႃးဢမ်ႇမၢၼ်ႇလႄႈ ၾႆးၵႆႉသျွတ်ႉ ဢၼ်ပဵၼ်တီႈဝၢၼ်ႈၼွၵ်ႈၼႃးပၢင်ႇသမ်ႉ ယွၼ်ႉၸပ်းၾႆးတဵၼ်းၸိူဝ်းၼႆႉ ဝႃႈၼႆ။ ယၢမ်းလဵဝ် ယွၼ်ႉၾႆးၵႆႉမွတ်ႇ ၵူၼ်းမိူင်းလႆႈပိုင်ႈဢိင်ၸႂ်ႉၾႆးၽိုၼ်းၾႆးထၢၼ်ႇသေ တူမ်ႈႁုင်ၵိၼ်။ ပေႃးၵၢင်ၶမ်ႈသမ်ႉ လႆႈၸပ်းၾႆးတဵၼ်း ပေႃးဢမ်ႇၵႆႉတၼ်းတူၺ်းၼႆ ၾႆးၵႆႉမႆႈႁိူၼ်း ၸႂ်ႉၸၢၵ်ႈၾႆးသမ်ႉ ၼမ်ႉမၼ်းၸၢၵ်ႈၶိုၼ်ႈႁႅင်းၸိူဝ်းၼႆႉၼႆ။ ၵူၼ်းဝဵင်းတၢင်ႉယၢၼ်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၶၢဝ်းၼႆႉ ပေႃးႁူဝ်ၶမ်ႈၼႆ ၾႆးၵႆႉမွတ်ႇၼႃႇတီႈၼႆႈ။ ပေႃးၾႆးမွတ်ႇၸိူင်ႉၼႆ မၢင်ၸိူဝ်းၵေႃႈ ပႆႇလႆႈတၼ်းႁုင်ၶဝ်ႈၽၵ်း တေလႆႈၵႂႃႇသႂ်ႇၽိုၼ်းသႂ်ႇထၢၼ်ႇ ၾႆးမႆႈႁိူၼ်းယေးၵေႃႈမီး။ မၢင်ၸိူဝ်း ပေႃးပဵၼ်ၸဝ်ႈပုတ်ႉထသမ်ႉ တႆႈၾႆးၽြႃး၊ ပေႃးပဵၼ်ပီႈၼွင်ႉၶႄႇသမ်ႉ တၢင်းထုင်းၶဝ်မီးၼၼ်ႉ တႆႈၾႆးတဵၼ်းၸိူဝ်းၼႆႉ။ မၢင်ပွၵ်ႈ တေၸႂ်ႉလုၵ်ႈဢွၼ်ႇတႆႈတဵၼ်း သႂ်ႇၾႆးတူမ်ႈႁုင်ၸိူဝ်းၼႆႉသေ ပဵၼ်ၵေႃႈမီး။ မဵဝ်းၼႆႉၼႆႉ ႁဝ်းဢမ်ႇလူဝ်ႇဝႆႉမဝ်မၢင် လူဝ်ႇဝႆႉသတိၵၼ်ၽွင်ႈၶႃႈ ဝႃႈၼႆ။ ယၢမ်းလဵဝ်သမ်ႉ ပဵၼ်ၶၢဝ်းႁႅင်ႈလႄႈ ၾႆးၵႆႉမႆႈ ၼင်ႇႁိုဝ်ၾႆးတေဢမ်ႇမႆႈႁိူၼ်းယေးၼၼ်ႉ ထုၵ်ႇလီၾၢင်ႉၵၼ်လၢႆလၢႆလွင်ႈ မိူၼ်ၼင်ႇ ၸွမ်းဝၢၼ်ႈၼွၵ်ႈ ၵွၼ်ႇပႆႇဢွၵ်ႇႁိူၼ်း ၸႅတ်ႈထတ်းတူၺ်းမုၵ်ႉၾႆးသေ ၸင်ႇၵႂႃႇ။ လွင်ႈတႆႈတဵၼ်းၼိူဝ်ၶဵင်ႇၽြႃးၸိူဝ်းၼႆႉ ယဝ်ႉၵေႃႈ ဢၼ်လွင်ႈတဵၼ်းလႄႈတဵၼ်းႁွမ် ၼိူဝ်ၶဵင်ႇၽြႃးၵေႃႈ ယႃႇပေႁႂ်ႈပဵၼ်ယၢင်မႆႈ။ လိူဝ်ၼၼ်ႉ သၢႆၾႆးၸိူဝ်းၼႆႉ သင်ဝႃႈမၼ်းၵဝ်ႇၼႆ ထုၵ်ႇလီလႆႈပႅတ်ႈ။ မိူဝ်ႈလႆႈၼၼ်ႉ ဢမ်ႇထုၵ်ႇလီလႆႈႁင်းၵူၺ်း ထုၵ်ႇလီႁွင်ႉၵူၼ်းႁူႉ ၵူၼ်းမေႃလူင်ႉလႅၼ်ႇၶဝ် မႃးလႆႈပၼ် ဝႃႈၼႆ။ ယဝ်ႉၵေႃႈ ထုၵ်ႇလီႁဵတ်းၸွမ်းပၵ်းပိူင်မၢႆမီႈ ၽၢႆႇၶႄၾႆးၶဝ်ဢွၵ်ႇဝႆႉၸိူဝ်းၼၼ်ႉ တေလႆႈႁၢင်ႈႁႅၼ်းၽၢင်ႉသတိၵၼ်။ ႁွင်ႈၶဝ်ႈမႆႈၼႆႉ ၸိူင်ႉႁိုဝ်ၼႆ ၸိူဝ်းၼႆႉ ၽူႈတူင်ႉၼိုင်ၼႂ်းတူင်ႇဝူင်းတႆးၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉတေႃႇဝိၼ်းၼၵႃး တင်းၸုမ်းသိုၵ်းမၢၼ်ႈပျူႇၸေႃးထီး ပဵၼ်ပၢင်တိုၵ်းၵၼ် ၽၢႆႇသိုၵ်းမၢၼ်ႈလူႉတၢႆၸဵတ်းၵေႃႉ။ ၸုမ်းသိုၵ်းမၢၼ်ႈႁူမ်ႈပျူႇၸေႃးထီး တင်းတပ်ႉသိုၵ်းတေႃႇဝိၼ်းၼၵႃး လႆႈပဵၼ်ပၢင်တိုၵ်းၵၼ်လႄႈ ၽၢႆႇသိုၵ်းမၢၼ်ႈလူႉတၢႆၸဵတ်းၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 14 ၶမ်ႈ ပီတႆး 2116 ၼီႈ ၸွမ်းၼင်ႇတပ်ႉသိုၵ်းတေႃႇဝိၼ်းၼၵႃး ပိုၼ်ၽၢဝ်ႇဝႆႉဝႃႈ ႁဝ်းၶႃႈလႆႈပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းမၢၼ်ႈႁူမ်ႈပျူႇၸေႃးထီး ၼႂ်းၵႄႈၵၢင် ဝၢၼ်ႈဢိၼ်ႇမႃႉထီး လႄႈ ဝၢၼ်ႈၵႅင်းတုၼ်း ဝဵင်းယိၼ်းမႃႇပိၼ်ႇ တိူင်းၸႄႈၵႅင်းသေ ၽၢႆႇသိုၵ်းမၢၼ်ႈလူႉတၢႆၸဵတ်းၵေႃႉ ဝႃႈၼႆ။ ၸုမ်းသိုၵ်းမၢၼ်ႈႁူမ်ႈပျူႇၸေႃးထီး ဢဵၼ်ႁႅင်းမွၵ်ႈ 50 ၵေႃႉလႄႈ တင်းႁဝ်းၶႃႈလႆႈပဵၼ်ပၢင်တိုၵ်းၵၼ်သေ ၸုမ်းသိုၵ်းမၢၼ်ႈဢၼ်လႆႈတၢင်းမၢတ်ႇၸဵပ်းၼၼ်ႉ လႆႈႁူႉဝႃႈ ထွႆၶဝ်ႈၵႂႃႇၼႂ်းဝၢၼ်ႈဢိၼ်းမႃႉထီးၼႆယဝ်ႉ။ ဝၢၼ်ႈဢိၼ်းမႃႉထီးၼႆႉ ပဵၼ်ဝၢၼ်ႈဢၼ်ၸုမ်းသိုၵ်းမၢၼ်ႈႁူမ်ႈပျူႇၸေႃးထီးပၵ်းသဝ်းလႄႈ ႁိမ်းႁွမ်းဝၢၼ်ႈတင်းမူတ်းၵေႃႈ ႁၢင်ႈၵၢင်မၢၵ်ႇယဵပ်ႇမၢၵ်ႇၽႃႇၸိူဝ်းၼႆႉဝႆႉသေ မိူဝ်ႈပူၼ်ႉမႃးဝၼ်းထီႉ 26 လိူၼ်မၢတ်ႉၶျ် ပီ 2022 ၼၼ်ႉ ၵူၼ်းဝၢၼ်ႈသၢမ်ၵေႃႉ ယဵပ်ႇၺႃးမၢၵ်ႇ ဢၼ်ၸုမ်းသိုၵ်းမၢၼ်ႈႁူမ်ႈပျူႇၸေႃးထီးႁၢင်ႈၵၢင်ဝႆႉၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ တပ်ႉသိုၵ်းတေႃႇဝိၼ်းၼၵႃးၼၼ်ႉ ယင်းတိုၵ်းသူၼ်းၵူၼ်းမိူင်းပႃးဝႃႈ သင်ၵူၼ်းမိူင်းမီးၵၼ် ဢၼ်ဢမ်ႇႁဵတ်းဢမ်ႇပဵၼ်ၼၼ်ႉၼႆၸိုင် ၶႂ်ႈႁႂ်ႈဝႆႉၼမ်ႉၼၵ်း ဝႆႉသတိ လွင်ႈၵႂႃႇမႃးပႆသေ ႁဵတ်းၵၢၼ်ငၢၼ်းၼႆယဝ်ႉ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ တီႈမိူင်းယၢင်းလႅင်ၵေႃႈ တပ်ႉၵႅတ်ႇၶႄၵူၼ်းမိူင်းယၢင်းလႅင် PDF ၶဝ်ႈတိုၵ်းတပ်ႉပၢင်သဝ်း ၸုမ်းသိုၵ်းမၢၼ်ႈ တပ်ႉ ၶလယ 428 လႄႈ ႁူင်းပလိၵ်ႈၸႄႈဝဵင်း တီႈဝဵင်းၽလူႇသူဝ်ႇသေ ၽၢႆႇသိုၵ်းမၢၼ်ႈလူႉတၢႆပႅတ်ႇၵေႃႉ ၼႂ်းၼၼ်ႉပႃးၽူႈမီးၸၼ်ႉဝႃႈၼႆ။ တပ်ႉၵႅတ်ႇၶႄၵူၼ်းမိူင်း ဢၼ်ၶဝ်ႈတိုၵ်းတပ်ႉပၢင်သဝ်းသိုၵ်းမၢၼ်ႈလႄႈ ႁူင်းပလိၵ်ႈမၢၼ်ႈၸႄႈဝဵင်းၽလူႇသူဝ်ႇၼႆႉ ပဵၼ် PDF ၽလူႇသူဝ်ႇ၊ PDF တီးမေႃႇသူဝ်ႇ၊ တပ်ႉၽၢႆႇပၢႆးသၢႆႈပွတ်းၵၢင် CTU၊ KNDF PO4 ႁူမ်ႈပွင်ၵၼ်သေ ၶဝ်ႈလုမ်ႈတိုၵ်းၼႆယဝ်ႉ။ မိူဝ်ႈပူၼ်ႉမႃးဝၼ်းထီႉ 26 လိူၼ်မၢတ်ႉၶျ် ပီ 2022 ၼၼ်ႉၵေႃႈ တပ်ႉၵႅတ်ႇၶႄၵူၼ်းမိူင်း PDF ၶဝ်ႈတိုၵ်းတပ်ႉပၢင်သဝ်းသိုၵ်းမၢၼ်ႈ တပ်ႉ ၶလယ 428 တီႈၼႂ်းဝဵင်းၽလူႇသူဝ်ႇပွၵ်ႈၼိုင်ႈဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသီႇ ၵူၼ်းယွႃႇငၢၼ်ႇ ဢၼ်ၸိုဝ်ႈလိုဝ်းဝႃႈပဵၼ်တလၢၼ်ႇၼၼ်ႉ ၺႃးၶႃႈႁႅမ်တၢႆ။ ၽူႈၸၢႆးၵေႃႉၼိုင်ႈ ၵူၼ်းယွႃႇငၢၼ်ႇ ဢၼ်ၸိုဝ်ႈလိုဝ်းဝႃႈပဵၼ်တလၢၼ်ႇ ၵူၼ်းသူင်ႇၶၢဝ်ႇသၢႆၶျွပ်ႇသိုၵ်းမၢၼ်ႈၼႆၼၼ်ႉ ၺႃးၵူၼ်းၸုမ်းၼိုင်ႈမႃးၶႃႈႁႅမ်တၢႆ ၽွင်းမၼ်းၵႂႃႇဢႅဝ်ႇႁိူၼ်းပီႈၼွင်ႉမၼ်းၸၢႆးဝႃႈၼႆ။ မိူဝ်ႈဝၼ်းထီႉ 29၊ 3 လိူၼ် ပီ 2022 ယၢမ်းၵၢင်ၶမ်ႈမွၵ်ႈ 9 မူင်း ၵူဝ်ႇၺီႇထူၺ်း ၽူႈသူင်ႇၶၢဝ်ႇပၼ်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ထုၵ်ႇၸုမ်းၵူၼ်းဢမ်ႇႁူႉၽႂ် ၶႃႈႁႅမ်တၢႆ တီႈဝၢၼ်ႈဢလႄႇၶျွင်ႇ ပွၵ်ႉၵုင်းဝၼ်းတူၵ်း ၸႄႈဝဵင်းယွႃႇငၢၼ်ႇ ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ၵူၼ်းပိုၼ်ႉတီႈယွႃႇငၢၼ်ႇၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸိုဝ်ႈမၼ်းၸၢႆးႁွင်ႉ ၵူဝ်ႇၺီႇထူၺ်း၊ မၼ်းၸၢႆးယူႇပွၵ်ႉဝၢၼ်ႈလူင် မႃးဢႅဝ်ႇတီႈႁိူၼ်းပီႈၼွင်ႉမၼ်း တီႈပွၵ်ႉၵုင်းတူၵ်းသေ ထုၵ်ႇၶႃႈႁႅမ်တၢႆတီႈၼၼ်ႈ။ ယွၼ်ႉမၼ်းၸၢႆးၵႆႉပၼ်ၶၢဝ်ႇသိုၵ်းမၢၼ်ႈလႄႈ ၵူၼ်းဝၢၼ်ႈတႄႉ ဢွၼ်ၵၼ်ၸၢၼ်ႈၵူဝ်မၼ်းတင်းဝၢၼ်ႈယဝ်ႉၶႃႈ။ ဢၼ်မၼ်းၸၢႆးၵႂႃႇဢႅဝ်ႇတီႈႁိူၼ်းၼၼ်ႉၵေႃႈ မိူၼ်ၵၼ်ၶႃႈယဝ်ႉ၊ ၶဝ်ၵွင်ႉၵၢႆႇၵၼ်တင်းသိုၵ်းဝႃႈၼႆ။ ၵူဝ်ႇၺီႇထူၺ်းၼႆႉ ၺႃးတႅင်းၸွမ်းတူဝ်မၼ်းလၢႆလၢႆၵမ်း လူႉတၢႆထၢင်ႇတီႈၼႂ်းႁိူၼ်းၵမ်းလဵဝ်။ ဝၢႆးလင်မၼ်းၺႃးတႅင်းဢမ်ႇႁိုင်သင် ၵႃးသိုၵ်းမၢၼ်ႈလႄႈ ၵႃးႁူင်းယႃႁွတ်ႈထိုင်မႃးသေ တၢင်ႇဢဝ်တူဝ်တၢႆမၼ်းၵႂႃႇၼႆယဝ်ႉ။ ဝၢႆးသေမၼ်းၸၢႆးထုၵ်ႇၶႃႈတၢႆယဝ်ႉ ဢမ်ႇႁိုင်သင် ၵႃးသိုၵ်းမၢၼ်ႈႁွတ်ႈထိုင်မႃး တီႉဢဝ်ၵႂႃႇၵူၼ်းႁိူၼ်းၼၼ်ႉၵႂႃႇၸွမ်းယဝ်ႉၵေႃႈ ဢဝ်တူဝ်တၢႆၵူဝ်ႇၺီႇထူၺ်းၼၼ်ႉၵႂႃႇတီႈႁူင်းယႃၶႃႈ။ ၵူၼ်းပိုၼ်ႉတီႈသိုပ်ႇလၢတ်ႈၼႄၼင်ႇၼႆ။ ၵူဝ်ႇၺီႇထူၺ်းၼႆႉ ယွၼ်ႉပိူဝ်ႈလွင်ႈယူႇသၢင်ႈၵိၼ်သဝ်း ပႅၵ်ႇပိူင်ႈလၢၵ်ႇလၢႆး ႁဵတ်းႁႂ်ႈၵူၼ်းဝၢၼ်ႈၼႂ်းဢိူင်ႇ ဢမ်ႇလႆႈယူႇလီၸႂ် လႆႈၵူဝ်ႁႄယူႇတႃႇသေႇဝႃႈၼႆသေ ၸုမ်းသိုၵ်းမုတ်းဝဵင်းယွႃႇငၢၼ်ႇလႄႈ ၸုမ်းၵႅတ်ႇၶႄၵူၼ်းမိူင်းဝဵင်းတူၼ်ႈတီး ႁူမ်ႈၵၼ်သေ ၵႂၢတ်ႇလၢင်ႉၼႂ်းပိုၼ်ႉတီႈႁိုဝ် ၵူၼ်းၼုမ်ႇတူၼ်ႈတီးၵေႃႉၼိုင်ႈလၢတ်ႈၼႄၼင်ႇၼႆ။ ယၢမ်းလဵဝ် ၼႂ်းၸႄႈဝဵင်းယွႃႇငၢၼ်ႇၼႆႉ ၶွင်ႇသီႇသိုၵ်းမၢၼ်ႈႁွတ်ႈထိုင်မႃးထႅင်ႈ ဢဵၼ်ႁႅင်းမွၵ်ႈ 100 ၽႄပဵၼ်လၢႆၸုမ်းသေ တူင်ႉၼိုင်ယူႇဝႆႉၸွမ်းၼႂ်းမူႇဝၢၼ်ႈ ႁူမ်ႈပႃးဝၢၼ်ႈဢလႄႇၶျွင်ႇၼႆႉယဝ်ႉၵေႃႈ ၵူတ်ႇထတ်းၵူၼ်းပိုၼ်ႉတီႈၵႂႃႇမႃးႁၢဝ်ႈႁႅင်းၼႆယဝ်ႉ။ လႆႈႁူႉၸွမ်းၶၢဝ်ႇၽူႈတွႆႇႁွၵ်ႈဢွၵ်ႇၼႄ မီးဝႆႉၼင်ႇၼႆ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ယႂ်ႇၼမ်ယူႇဢေႃႈ။ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းပၼ်ၶျွင်ႈယူႇထုပ်ႉၼႆ ၶႅၼ်းတေႃႈတဵၵ်းပၼ်ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ၼင်ႇႁိုဝ်တေလႆႈႁူႉၶိုတ်းတၼ်းလႄႈ ၶၢဝ်ႇငၢဝ်းဢၼ်ပဵၼ်ယူႇၵူႈဝၼ်းဝၼ်းၼၼ်ႉၶႃႈ။ မႂ်ႇသုင်တင်းသဵင်ႈၶႃႈ။